ၶႃႈ ၵႂႃႇတူၺ်းၶၢဝ်ႇငၢဝ်းႁဝ်းၶႃႈ တွၼ်ႈဢွၼ်တၢင်းသုတ်းတႄႉၵေႃႈ ၵႂႃႇၼႂ်းတွၼ်ႈ လွင်ႈပူၼ်ႉပႅၼ်ထႅင်ႈတွၼ်ႈၼိုင်ႈၶႃႈၵႂႃႇ။ ဢၼ် ဢေႃႈၶႃႈ ဝၢႆးသေ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈမႃးၼႆႉ မီးလွင်ႈတၢင်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ၸပၢၼ်ႇၶဝ်ဢေႃႈ ၶဝ်ဢဝ်သၢၼ်ၶတ်းလွင်ႈဢၼ်ၶွင်ႇသီႇသိုၵ်းမၢၼ်ႈ ၶဝ်ႈသွၵ်ႈတဝ်ႁိူၼ်းၽွင်းတၢင် မိူင်းၸပၢၼ်ႇ ဢၼ်မီးဝႆႉတီႈဝဵင်းတႃႈၵုင်ႈၼၼ်ႉၼႆၶႃႈဢေႃႈ။ ၸပၢၼ်ႇၶႃႈၼေႃႈ ႁဵတ်းလိၵ်ႈသၢၼ်ၶတ်းထိုင်ၶွင်ႇသီႇသိုၵ်းမၢၼ်ႈၶႃႈ လွင်ႈဢၼ်ၶဝ်ႈသွၵ်ႈတဝ်ႁိူၼ်းၽွင်းတၢင်ၸပၢၼ်ႇ ဢၼ်မီးဝႆႉၼႂ်းဝဵင်းလူင်တႃႈၵုင်ႈ ယဝ်ႉၵေႃႈ လွင်ႈတၢင်းၸိူင်ႉၼႆၼႆႉ ဢမ်ႇထုၵ်ႇလီႁႂ်ႈပဵၼ်မႃးထႅင်ႈၼႆၶႃႈ။ မိူဝ်ႈဝၼ်းထီႉ 5 ပူၼ်ႉမႃးၼႆႉၶႃႈၼေႃႈ လိူၼ် 7 လွင်ႈ 11 ၶမ်ႈ ပီတႆး 2015 ၼီႈၼႆႉၶႃႈဢေႃႈ။ သိုဝ်ႇၶၢဝ်ႇ Japan Times ၼႆႉၶႃႈဢေႃႈ ဢွၵ်ႇၼႄဝႆႉဝႃႈ ယူႇတီႈလူင်ပွင်ၸိုင်ႈမိူင်းၸပၢၼ်ႇသေ လႆႈသူင်ႇလိၵ်ႈသၢၼ်ၶတ်းထိုင် ၶွင်ႇသီႇသိုၵ်းမၢၼ်ႈ ၵဵဝ်ႇလူၺ်ႈလွင်ႈဢၼ်ၽၢႆႇႁူမ်ႇလူမ်ႈသိုၵ်းမၢၼ်ႈၶဝ်ၶႃႈၼေႃႈ ၶဝ်ႈသွၵ်ႈတဝ်ႁိူၼ်းၽွင်းတၢင်ၸပၢၼ်ႇၼႆႉၶႃႈ လႄႈ ၶဝ်ႈသွၵ်ႈတဝ်ပႃးႁိူၼ်းလုၵ်ႈၸၢင်ႈၽွင်းတၢင်ၸပၢၼ်ႇ ဢၼ်ႁဵတ်းၵၢၼ်ၸွမ်းၽွင်းတၢင်ၸပၢၼ်ႇၶဝ်ၼႆႉ ႁဵတ်းၵၢၼ်ၶႃႈလႃႈ ဢၼ်မီးဝႆႉတီႈၼႂ်းဝဵင်းလူင်တႃႈၵုင်ႈ မိူဝ်ႈၼႂ်းလိူၼ်ထူၼ်ႈ 4 လိူၼ်ဢေႇပရႄႇ ပီ 2021 ပူၼ်ႉမႃးၼၼ်ႉဝႃႈ လၢႆးႁဵတ်းသၢင်ႈၸိူင်ႉၼင်ႇၼႆၼႆႉ တုၵ်းယွၼ်းယႃႇပေႁႂ်ႈလႆႈပဵၼ်ထႅင်ႈၼႆၶႃႈ။ လၢႆးႁဵတ်းသၢင်ႈ ဢေႃႈၶႃႈ ၼႂ်းၽိုၼ်လိၵ်ႈဢၼ်တီႈတုၵ်းယွၼ်းၵႂႃႇတီႈသၢၼ်ၶတ်းလွင်ႈသိုၵ်းမၢၼ်ႈၶဝ်ႈသွၵ်ႈတဝ်ႁိူၼ်းယေးၸိူင်ႉၼႆၼႆႉ ယႃႇပေႁႂ်ႈလႆႈပဵၼ်ထႅင်ႈၼႆၶႃႈဢေႃႈ။ ၽူႈၼမ်းၼႂ်းၸုမ်းၽွင်းလူင်မိူင်းၸပၢၼ်ႇ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ႈသွၵ်ႈတဝ်ႁိူၼ်းယေးၽွင်းတၢင်လႄႈ လုၵ်ႈၸၢင်ႈၽွင်းတၢင်ပွၵ်ႈၵမ်းၼႆႉ ထိုင်တီႈဝႃႈဢမ်ႇမီးလွင်ႈပေႃႉထုပ်ႉႁဵတ်းႁၢႆႉ ထိုင် ႁႂ်ႈပေႃးပဵၼ်လွင်ႈၸဵပ်းသႅပ်ႇသင်သေတႃႉၵေႃႈယဝ်ႉၼႆၶႃႈၼေႃႈ ဢမ်ႇမီးလွင်ႈတုမ်ႉတိူဝ်ႉတေႃႇၵူၼ်းၽွင်းတၢင်သေတႃႉၵေႃႈယဝ်ႉ လၢႆးႁဵတ်းသၢင်ႈၸိူင်ႉၼႆ မၼ်းတုမ်ႉတိူဝ်ႉလွင်ႈႁူမ်ႇလူမ်ႈၼႆၶႃႈဢေႃႈ။ မၼ်းတုမ်ႉတိူဝ်ႉလွင်ႈႁူမ်ႇလူမ်ႈ လွင်ႈလွတ်ႈၽေးတေႃႇၵူၼ်းမိူင်းၸပၢၼ်ႇၼႆၶႃႈ။ ဢၼ်ပဵၼ်ၽွင်းတၢင်သေၵေႃႈ မႃးႁၢပ်ႇပုၼ်ႈၽွၼ်းဝႆႉယူႇၼႂ်းမိူင်းႁူမ်ႈတုမ်ၼႆႉ မၼ်းတုမ်ႉတိူဝ်ႉႁႅင်းၼႃႇ ယူႇၼႂ်းလွင်ႈႁူမ်ႇလူမ်ႈၼႆၶႃႈၼေႃႈ။ ယဝ်ႉၵေႃႈ ပူၼ်ႉပႅၼ်လွင်ႈလိၵ်ႈႁူမ်ႈမၢႆၶေႃႈတူၵ်းလူင်း ၼႂ်းဝဵင်းလူင်ဝဵၼ်းၼႃး တီႈမိူင်းဢေႃးသတြီးယႃး ၵဵဝ်ႇလူၺ်ႈလွင်ႈၸမ်ၸႂ်ၵၼ်တင်းၵူၼ်းၽွင်းတၢင် မိူင်းၼိုင်ႈလႄႈမိူင်းၼိုင်ႈ ဢၼ်မီးလွင်ႈၵပ်းသိုပ်ႇတိတ်းတေႃႇၵၼ်ၼၼ်ႉၼႆၶႃႈဢေႃႈ။ ဢၼ်ၼႆႉမၼ်းပူၼ်ႉပႅၼ်ၼႂ်းလိၵ်ႈႁူမ်ႈမၢႆၵႂႃႇယဝ်ႉၼႆၶႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ ဝၢႆးသေၸပၢၼ်ႇႁဵတ်းလိၵ်ႈသၢၼ်ၶတ်းၵႂႃႇယဝ်ႉၼႆၶႃႈၼေႃႈ ၶွင်ႇသီႇသိုၵ်းမၢၼ်ႈ မီးလွင်ႈယွမ်းၼွမ်းထိုင်ၸပၢၼ်ႇၶိုၼ်းယူႇ။ ဢေႃႈၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ၶိုၼ်းယွမ်းၼွမ်းၶိုၼ်းသေၵေႃႈ လၢတ်ႈဝႃႈ ပိူင်ပဵၼ်လွင်ႈၼႆႉ လႆႈပဵၼ်ၵႂႃႇ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 4 ပီ 2021 ပူၼ်ႉမႃး ပဵၼ်တီႈႁိူၼ်းၵူၼ်းၽွင်းတၢင်မိူင်းၸပၢၼ်ႇ လႄႈ ၽူႈၶဝ်ႈၸုမ်းလုမ်းၽွင်းတၢင်ၸပၢၼ်ႇ ဢၼ်မီးဝႆႉတီႈၼႂ်းဝဵင်းလူင်တႃႈၵုင်ႈၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ။ ၶဝ်ၵေႃႈယွမ်းၼွမ်းၶိုၼ်းယူႇ။ ယွမ်းၼွမ်းၶိုၼ်းယူႇၶႃႈ။ ၵူၺ်းၵႃႈဝႃႈ ယွမ်းၼွမ်းၶိုၼ်းသေတႃႉၵေႃႈ မၼ်းၵေႃႈပဵၼ်လွင်ႈပူၼ်ႉပႅၼ်ႁၢဝ်ႈႁႅင်းယဝ်ႉ။ ဢေႃႈၶႃႈ။ ၵၢၼ်ၽွင်းတၢင်မိူင်းတေႃႇမိူင်းၼႆႉ မၼ်းၵေႃႈဢမ်ႇထုၵ်ႇလီပဵၼ်ၼၼ်ႉၶႃႈၼေႃႈ။ ဝၢႆးသေၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉၶႃႈ ၸပၢၼ်ႇပဵၼ်မိူင်းၼိုင်ႈ ဢၼ်သၢၼ်ၶတ်းလၢႆးႁဵတ်းသၢင်ႈသိုၵ်းမၢၼ်ႈဝႆႉလႄႈ ဢွၼ်ၼႃႈၼႆႉ ၽူႈသိုဝ်ႇၶၢဝ်ႇမိူင်းၸပၢၼ်ႇ ဢၼ်ႁွင်ႉၸိုဝ်ႈဝႃႈ ယူဝ်ႇၵျီႇ ၵျီႇတႃႇသူႇမီႇၼၼ်ႉၶႃႈၼေႃႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တီႉၺွပ်းၵႂႃႇသွင်ပွၵ်ႈ ပဵၼ်မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 2 ၼႂ်းလိူၼ်ဢၼ်သိုၵ်းမၢၼ်ႈတေၸႃႉ ယိုတ်းဢမ်းၼၢတ်ႈၼၼ်ႉ ပွၵ်ႈထီႉၼိုင်ႈ။ ပွၵ်ႈထီႉသွင်သမ်ႉ ပဵၼ်ၼႂ်းဝၼ်းထီႉ 18 လိူၼ်ထူၼ်ႈ 4 2021 ၼၼ်ႉပဵၼ်ပွၵ်ႈထီႉသွင်ၶႃႈ။ လူၺ်ႈၶွင်ႇသီႇသိုၵ်းမၢၼ်ႈ ဢဝ်ၶေႃႈဢၢင်ႈဝႃႈ ႁဵတ်းၽိတ်းမၢႆမီႈ 505 ၵ ပိုၼ်ၽႄႈၶၢဝ်ႇပွမ်ၶၢဝ်ႇၽၢင်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈထုၵ်ႇတီႉၺွပ်းၵႂႃႇသွင်ပွၵ်ႈၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉ ယူႇတီႈတၢင်းလူင်ပွင်ၸိုင်ႈမိူင်းၸပၢၼ်ႇ လႆႈတုၵ်းယွၼ်းႁႂ်ႈပွႆႇပၼ်ၶိုၼ်းသေ ဝၢႆးပွႆႇပၼ်ၶိုၼ်းယဝ်ႉၵေႃႈ လႆႈၶွင်ႇသီႇသိုၵ်းမၢၼ်ႈၶဝ် လိုပ်ႈဢွၵ်ႇၼွၵ်ႈမိူင်းၼႆၵွၼ်ႇလႃႈ။ ဢေႃႈၶႃႈ။ ပၼ်ယူႇၼႂ်းမိူင်းႁူမ်ႈတုမ်။ ႁႂ်ႈပွၵ်ႈမိူဝ်းၶိုၼ်းမိူင်းၶဝ် ႁဵတ်းၼႆၶႃႈ။ တွၼ်ႈသေဝႃႈ လိုပ်ႈလမ်းႁႃႉ။ ဢေႃႈၶႃႈ။ တွၼ်ႈသေၸႂ်ႉၶေႃႈၵႂၢမ်းဝႃႈ လိုပ်ႈလမ်းၼႆႁႃႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လၢႆးႁဵတ်းသၢင်ႈၶွင်သိုၵ်းမၢၼ်ႈၵေႃႈ တိုၵ်ႉမီးလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် တိုၵ်ႉမီးလွင်ႈပူၼ်ႉပႅၼ် ဢၼ်ပဵၼ်မိူင်းတေႃႇမိူင်း တႃႇၵပ်းသိုပ်ႇၵၼ်ၼၼ်ႉယူႇၶႃႈဢေႃႈ။ တႄႇသေမိူဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပူၼ်ႉမႃး တေႃႇထိုင်မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 7 ၼႆႉ ၵူၼ်းမိူင်းၸိူဝ်းမီးတၢင်းၽိတ်းသင် ပႃးၸဵမ်လုၵ်ႈဢွၼ်ႇလဵၵ်ႉၶႃႈၼေႃႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးၼမ်ထိုင် 892 ၵေႃႉလႄႈ ၵူၼ်းမိူင်းၸိူဝ်းထုၵ်ႇတီႉၺွပ်းၵုမ်းၶင်ဝႆႉ ယၢမ်းၽွင်းတေႃႈလဵဝ် မီး 5085 ၵေႃႉၶႃႈဢေႃႈ။ ဢေႃႈၶႃႈ။ ဢၼ်ပွႆႇၵေႃႈမီးယူႇၽွင်ႈ ၵေႃႈႁဝ်းၶႃႈလႆႈႁၼ်ၵၼ်ယူႇ မိူဝ်ႈဝူင်ႈပူၼ်ႉမႃးၼႆႉ ၶဝ်ၵေႃႈပွႆႇၵူၼ်းတူၵ်းၶွၵ်ႈၵၢၼ်မိူင်းၽွင်ႈႁႃႉ။ ဢေႃႈၶႃႈ။ ၵူၺ်းၵႃႈဝႃႈ တူဝ်ၼပ်ႉၵူၼ်းဢၼ်ထုၵ်ႇတီႉၺွပ်းၵုမ်းၶင်ဝႆႉၵေႃႈ တိုၵ်ႉမီးၼမ်ယူႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ။ မိူဝ်ႈပွႆႇၵႂႃႇၼၼ်ႉၵေႃႈ 2000 ပၢႆၵူၺ်းၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵူၼ်းဢၼ်ၶွင်ႇသီႇသိုၵ်းမၢၼ်ႈ ယုမ်ႇယမ်ဝႃႈ တိုၵ်ႉမီးၽေးတေႃႇၶဝ်ယူႇၼၼ်ႉတႄႉၵေႃႈ ယင်းတိုၵ်ႉတီႉၺွပ်းၵုမ်းၶင်ဝႆႉယူႇမိူၼ်ၵဝ်ႇၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၵွပ်ႈတင်းဢဝ်မၢႆမီႈၶႃႈၼေႃႈ မၢႆမီႈတၢင်းၽိတ်းသေၵေႃႈ ၸွႆႈတြႃးထႅင်ႈၸိူင်ႉၼႆၶႃႈ။ မိူဝ်ႈဢွၼ်တၢင်းၼႆႉ ဢွၼ်ၼႃႈၼႆႉၵေႃႈ သိုၵ်းမၢၼ်ႈယၢမ်ႈဢွၵ်ႇမႃးလၢတ်ႈမိူၼ်ၵၼ်ၶႃႈၼေႃႈ ဝႃႈသင်ဝႃႈ ၶဝ်ႈမႃးႁဵတ်းၵၢၼ်မိူၼ်ၵဝ်ႇၶိုၼ်းၵေႃႈ တေလူတ်းပၼ် မၢႆမီႈ ဢၼ်ဢဝ်ထုၵ်ႇဢဝ်တၢင်းၽိတ်းဝႆႉႁႃႉ သင်သိင်ႇၸိူဝ်းၼႆႉၵေႃႈမီးၼၼ်ႉၶႃႈၼေႃႈ။ ဢေႃႈၶႃႈ။